မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼႆႉၵေႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶႃႈ တေမီးယူႇသၢမ်တွၼ်ႈၼႆၶႃႈၼေႃႈ။ ႁဝ်းၶႃႈႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈ ၵုမ်းၵမ်ၵူတ်ႇထတ်း ဝၢႆးလင်သေ လႆႈႁပ်ႉႁူႉဝႃႈ မီးၵူၼ်းၼုမ်ႇႁႅင်းၵၢၼ်ယၢၼ်မိူင်းၼႆႉ မႃးၸူႉတုမ်ၵၼ် ဝႃႈႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈထီႉ 6 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ 2 မူင်းပၢႆၶႃႈၼႃႇ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းၽတ်ႉထယႃး လႆႈႁပ်ႉတိူင်ႇလၢတ်ႈတီႈ ၸဝ်ႈၼႃႈတီႈၾၢႆႇပၵ်းတႃၶိုၵ်ႉတွၼ်းၶဝ်ဝႃႈ မီးၵူၼ်းၼုမ်ႇႁႅင်းၵၢၼ်ယၢၼ်မိူင်း တင်းၼမ်တင်းလၢႆ မီးပႃးၶိူင်ႈၸႂ်ႉၶူဝ်းတိုဝ်း မိူၼ်ၸိူင်ႉၼင်ႇဝႃႈ မိတ်ႈဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ မႃးမီးဝႆႉယူႇတီႈ ႁိမ်းႁွမ်းလၢၼ်းသၵဵတ်ႇၼႆႉၼႃႇ ႁိမ်းၶဝ်ႁွင်ႉဝႃႈ ၽတ်ႉထယႃး မီးဝႆႉယူႇတီႈဢိူင်ႇၼွင်ပိုဝ်း ၸႄႈဝဵင်းပၢင်ရမုင်း ၸႄႈတွၼ်ႈၶျူၼ်းပူႇရီႇ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေလႄႈ လႆႈၵႂႃႇၵူတ်ႇထတ်းတူၺ်း။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် ၵူၼ်းၼုမ်ႇႁႅင်းၵၢၼ်ယၢၼ်မိူင်း တေမီးတင်း ၶႅမ်ႇပူဝ်းတီးယႃး ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၶဝ်တႄႉၵေႃႈလၢတ်ႈဝႃႈ ၶဝ်ပဵၼ်ပီႈၼွင်ႉၸၢဝ်းယၢင်းၼႆၶႃႈ။ ဢဝ်ႁူမ်ႈတင်းမူတ်းၵေႃႈ တေမီးယူႇ 22 ၵေႃႉၶႃႈ။ ၵမ်းၼၼ်ႉ ၸဝ်ႈၼႃႈတီႈၵေႃႈ ၵူတ်ႇထတ်းတူၺ်း ႁူပ်ႉထူပ်းႁၼ် မိတ်ႈဝႃႈ ယဝ်ႉၵေႃႈ မၼ်းတေမီးလၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ႁူမ်ႈတင်းမူတ်းၵေႃႈ တေမီးယူႇမွၵ်ႈ 10 မဵဝ်း 10 ဢၼ် ၸိူဝ်းၼႆႉၶႃႈ ဝၢင်းဝႆႉယူႇတီႈ ႁိမ်းႁွမ်းၸိူဝ်းၼၼ်ႉ ႁဵတ်းၸိူင်ႉၼႆဢေႃႈ။ ၸဝ်ႈၼႃႈတီႈၶဝ်ၵေႃႈ မႆႈၸႂ်ဝႃႈ ၶဝ်ၼႆႉ ႁၢင်ႈႁႅၼ်းတေမီးလွင်ႈၽိတ်းမေႃးၵၼ်ႁိုဝ် ႁဵတ်းၼႆၼၼ်ႉၼႃႇၼႃႇ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတွင်ႈထၢမ်တူၺ်း လွင်ႈဝတ်းလွင်ႈဝႆႉၶဝ် ဝႃႈမီးဝတ်းဝႆႉဢီႈသင်ၽွင်ႈ ၸႂ်ႉတိုဝ်းဝတ်းဝႆႉဢီႈသင်ၵၼ်ၽွင်ႈ ႁဵတ်းၼႆၼၼ်ႉၼႃႇၼေႃႈ။ လိူဝ်ႁဵတ်းၼၼ်ၵေႃႈ ၵူတ်ႇထတ်းပႃး လူတ်ႉၶိူင်ႈၸိူဝ်းၶဝ်ၶႃႈ။ ၸဝ်ႈၼႃႈတီႈၵေႃႈ လႆႈၵုမ်းတူဝ်ၸိူဝ်းၶဝ်ႁေ ယဝ်ႉၵေႃႈ တင်းလူတ်ႉၶိူင်ႈဝႃႈ ၵူႈသမ်ႇသႅၼ်းပိူင်ၼႆႉၶႃႈၼေႃႈ ၵႂႃႇတီႈႁူင်းပလိၵ်ႈမိူင်းၽတ်ႉထယႃး ပိူဝ်ႈတႃႇတေတွင်ႈထၢမ်လၢႆးႁူဝ်ယွႆႈယႅမ်ႉမၼ်း မိူၼ်ၸိူင်ႉၼင်ႇဝႃႈ ၸွင်ႇမီးဝတ်းဝႆႉ လူတ်ႉၶိူင်ႈသူၼႆႉ ပိူၼ်ႈတေထတ်းဝႃႈ ဝတ်းဝႆႉ ဝႆႉမၼ်းႁၢင်ႈမၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ သင်ၸိူင်ႉၼင်ႇဝႃႈ ႁူပ်ႉထူပ်းႁၼ်ဝႃႈ ၵေႃႉလႂ်တီႈဝတ်းဝႆႉဢမ်ႇတဵမ်ထူၼ်ႈဝႃႈႁၢင်ႈဝႃႈၼႆၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ပိုၼ်ႉတီႈဢၼ်ၵူၼ်းၼုမ်ႇႁႅင်းၵၢၼ်ၶဝ် 20 ပၢႆ မႃးၸူႉလုမ်းတုမ်ၵၼ်ၼႆႉ မၼ်းပဵၼ်ဝႆႉပိုၼ်ႉတီႈဢၼ်ၸမ် တီႈပိူၼ်ႈမႃးဢႅဝ်ႇမႃးလႄႇၼၼ်ႉၶႃႈၼႃႇၼေႃႈ။ ၼႆႉ ၸဝ်ႈၼႃႈတီႈၶဝ်ၵေႃႈ မႆႈၸႂ် သင်ၸိူင်ႉၼင်ႇဝႃႈ မီးလွင်ႈၽိတ်းၽႅၵ်ႇၵၼ်ႁႃႉသင်ႁႃႉၼႆ မၼ်းၼႆႉၵေႃႈ တေႁဵတ်းႁႂ်ႈၵူၼ်းဢႅဝ်ႇလႄႇၶဝ်ႁၼ်သေ တေတိုၵ်ႉၶိုၵ်ႉသရေႇၼႃႈတႃ ပိုၼ်ႉတီႈဢႅဝ်ႇလႄႇတႄႉတႄႉၼႆဢေႃႈ။ ၵူၺ်းၵႃႈဝႃႈ ၵၢမ်ႇလီလႄႈ ၸဝ်ႈၼႃႈတီႈၾၢႆႇၶိုၵ်ႉတွၼ်းၶဝ် လႆႈႁၼ်မႅၼ်ႈသေ ယဝ်ႉၵေႃႈ လႆႈဢွၼ်ၵၼ်မႃးၵူတ်ႇထတ်းႁေၵေႃႈ ႁဵတ်းႁႂ်ႈပၢင်ၸူႉလုမ်းတုမ်ၶဝ်ၼၼ်ႉၵေႃႈ ယၢႆႈၵႂႃႇဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽတ်ႉထယႃးၼိဝ်း တၢင်ႇဝႆႉဝႃႈၸိူင်ႉၼင်ႇၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေၵေႃႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင် ပီႈၼွင်ႉတႆးတီႈမိူင်းၵွၵ်ႇ ၵုင်းထဵပ်ႈ ဝႃႈၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈထီႉ 6 ပီ 2025 ၼၼ်ႉ တူၵ်းမႅၼ်ႈဝၼ်းၵိူတ်ႇ ၸဝ်ႈၼၢင်းႁေႃၶမ်းထႆး တူၼ်ထီႉ 10 ၼႆသေလႄႈ ပီႈၼွင်ႉတႆးဢၼ်မီးဝႆႉယူႇတီႈမိူင်းၵွၵ်ႇ ၵုင်းထဵပ်ႈၶႃႈ လႆႈၶဝ်ႈႁူမ်ႈၼႂ်းပၢင်ယွၼ်းသူးဝၼ်းၵိူတ်ႇပၼ်မၼ်းၸဝ်ႈၼၢင်း ဝႃႈၼႆၶႃႈဢေႃႈ။ ပီႈၼွင်ႉတႆးၸိူဝ်းဢၼ်ႁွတ်ႈထိုင်မိူင်းၵွၵ်ႇ ၵုင်းထဵပ်ႈၼႆႉၵေႃႈ ၸွမ်းၼင်ႇလႆႈႁပ်ႉလိၵ်ႈၽိတ်ႈမွၵ်ႇတီႈတပ်ႉၸုမ်းမၢႆ 1 မိူင်းထႆးသေ လႆႈၶဝ်ႈႁူမ်ႈတႆႈတဵၼ်းယွၼ်းသူးပၼ်ဝၼ်းၵိူတ်ႇၼၢင်းႁေႃၶမ်းထႆး တူၼ်ထီႉ 10 တီႈသၼၢမ်လူင်ဝၢင်းႁေႃၶမ်း မိူင်းၵွၵ်ႇ ၵုင်းထဵပ်ႈ ၸိုင်ႈထႆး ယၢမ်းတၢမ်းၶမ်ႈၼႆၼၼ်ႉၶႃႈဢေႃႈ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 4 လိူၼ်ထူၼ်ႈ 6 ပီ 2025 ယၢမ်းၵၢင်ၼႂ်ၸဝ်ႉ ၽူႈမီးပုၼ်ႈၽွၼ်းတၢင်တူဝ်ပီႈၼွင်ႉတႆးသေ လႆႈၵႂႃႇတမ်းဝၢင်း ဢုမ်ႇမွၵ်ႇငိုၼ်း ဢုမ်ႇမွၵ်ႇၶမ်း တီႈၼႂ်းဝၢင်းႁေႃၶမ်း ယွၼ်းသူးပၼ်ဝၼ်းၵိူတ်ႇ ၼၢင်းႁေႃၶမ်းထႆးၵႂႃႇယူႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈၵႂႃႇၶဝ်ႈႁူမ်ႈၵႃႇရဝႃႉ ၼၢင်းႁေႃၶမ်းထႆးၼႆႉသေ ၼၢင်းမႂ်ႇမုၵ်ႉၸုမ်းၸၢဝ်းၶိူဝ်းတႆး မိူင်းၵွၵ်ႇ လၢတ်ႈတီႈငဝ်းႁၢင်ႈသဵင်တႆးဝႃႈ ဢၼ်လႆႈတၢင်တူဝ်ၸၢဝ်းၶိူဝ်းတႆးသေ ၶတ်းၸႂ်ၵႂႃႇၶဝ်ႈႁူမ်ႈၼႆႉၵေႃႈ ၵွပ်ႈဝူၼ်ႉဝႃႈ ပဵၼ်လွင်ႈလီ မီးၽွၼ်းလီ တႃႇၸိုဝ်ႈသဵင်ၸိူဝ်ႉၶိူဝ်းႁဝ်း ဢၼ်ပဵၼ်ႁႅင်းၵၢၼ်ယၢၼ်မိူင်းလႄႈ ပီႈၼွင်ႉတႆးတီႈၼႂ်းမိူင်းထႆး ၼင်ႇႁိုဝ်တေယူႇငၢႆႈလူမ်ၸႂ် ၼၼ်ႉၵေႃႈလွင်ႈၼိုင်ႈ။ တႃႇတေၵႂႃႇၼႄ လွင်ႈၼပ်ႉယမ်လႄႈ လွင်ႈယိၼ်းၸူမ်းယႂ်ႇၼမ်ထိုင်ၶဝ်ၸဝ်ႈ ဢၼ်ႁဝ်းလႆႈပိုင်ႈႁူမ်ႈပိုင်ႈၽူၺ်းယူႇသဝ်းတီႈၼႂ်းမိူင်းထႆးၵေႃႈပိူင်ၼိုင်ႈလႄႈ ၸင်ႇလႆႈၵႂႃႇၶဝ်ႈႁူမ်ႈယူႇၵူႈပီပီ ပၢင်ၵျေႃႈဢၼ်ၶိုၵ်ႉတွၼ်းတႃႇမိူင်းထႆး ဝႃႈႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ။ ၵမ်းၼႆႉၶႃႈၼႆႉၵေႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းထႅင်ႈၶၢဝ်ႇငၢဝ်းၼႆၶႃႈၼေႃႈ။ မိူဝ်ႈဝႃးၼႆႉၼႆႉ ႁဝ်းၶႃႈၼႆႉၵေႃႈ လႆႈထွမ်ႇၵႂႃႇယဝ်ႉ ပွတ်းဢွၼ်ႇတွၼ်ႈၼိုင်ႈၶႃႈ။ ၵူၺ်းၵႃႈဝႃႈ မိူဝ်ႈၼႆႉၵေႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇ ယဝ်ႉၵေႃႈ ထွမ်ႇတူၺ်းပႃး လၢႆးႁူဝ်ယွႆႈယၢမ်းမၼ်းၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈ ဢၼ်မႃးႁႅင်းဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ ဢမေႇရိၵၢၼ်ႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၶႃႈၼႃႇ ႁၢမ်ႈၵူၼ်းမိူင်းၶႃႈၼေႃႈ 12 မိူင်း ၶဝ်ႈမိူင်းၶဝ်ၼႆၼၼ်ႉၵေႃႈ ပႃးမိူင်းႁူမ်ႈတုမ်မျၢၼ်ႇမႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ပီ 2025 တီႈပူၼ်ႉမႃးၼၼ်ႉၶႃႈ ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉၶႃႈၼေႃႈ ၵေႃႈလႆႈလူင်းလၢႆးမိုဝ်း မၵ်းမၼ်ႈပဵၼ်တၢင်းၵၢၼ်ၵႂႃႇဝႃႈ ႁၢမ်ႈၵူၼ်းမိူင်း 12 မိူင်းၶႃႈၼေႃႈ။ ၼႂ်းၼၼ်ႉၵေႃႈ ပႃးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ ဢမ်ႇမီးသုၼ်ႇလႆႈၶဝ်ႈမိူင်းဢမေႇရိၵႃႇယဝ်ႉ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ လွင်ႈတၢင်းတီႈဢၼ်ၶဝ်မႃးပိုၼ်ၽၢဝ်ႇ ယဝ်ႉၵေႃႈ ႁႄႉႁၢမ်ႈပႃးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ မၼ်းပဵၼ်ယွၼ်ႉပိူဝ်ႈဢီႈသင်ၼႆၶႃႈၼေႃႈ။ ပဵၼ်ယွၼ်ႉပိူဝ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼႃႇ ၵူၼ်းတီႈဢၼ်ပိူၼ်ႈယွၼ်းဝီႇသႃႇဢႅဝ်ႇ ဢၼ်ၶဝ်ႁွင်ႉဝႃႈ B1 B2 ႁႄႉၵေႃႈ ၶဝ်ႈၵႂႃႇဢႅဝ်ႇတီႈမိူင်းဢမေႇရိၵႃႇ ဢႅဝ်ႇၵႂႃႇဢႅဝ်ႇမႃးယဝ်ႉၵေႃႈ သမ်ႉဢမ်ႇပွၵ်ႈမႃးၶိုၼ်းမိူင်းတူဝ်ၸဝ်ႈၵဝ်ႇယဝ်ႉၼၼ်ႉၶႃႈၼႃႇၼေႃႈ ဢၼ်ၶဝ်ႁွင်ႉဝႃႈ overstay ဢၼ်ၼႆႉၵေႃႈ တေလႆႈဝႃႈ ၼမ်တႄႉတႄႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢဝ်ဝၢၵ်ႈမၼ်းဝႃႈၼႆၸိုင် 27% ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ ၵူၼ်းတီႈဢၼ်ဢဝ်ဝီႇသႃႇ မိူၼ်ၸိူင်ႉၼင်ႇဝႃႈ ၵႂႃႇၶိုၼ်ႈႁဵၼ်း ၵႂႃႇလဵပ်ႈႁဵၼ်း ၵႂႃႇပိၼ်ႇပၢႆႇလႅၵ်ႈလၢႆႈၶႃႈၼေႃႈ မိူၼ်ၸိူင်ႉဝႃႈ ဝီႇသႃႇသႅၼ်း FMJ ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၼႆၶႃႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ၵႂႃႇၶိုၼ်ႈႁဵၼ်းဝႃႈသင်ဝႃႈ ႁဵတ်းၸိူင်ႉၼႆႁေ ၽိူဝ်ႇဝႃႈႁဵၼ်းယဝ်ႉၵေႃႈ သမ်ႉဢမ်ႇပွၵ်ႈၶိုၼ်းမိူင်း ႁဵတ်းၸိူင်ႉၼႆၶႃႈၼေႃႈ ၵေႃႈသိုပ်ႇယူႇထႅင်ႈ ၼႆ ၶဝ်ႁွင်ႉဝႃႈ overstay ၼၼ်ႉၶႃႈၼႃႇၼႆ။ ဢၼ်ၼႆႉၵေႃႈ ပေႃးဝႃႈဢဝ်ဝၢၵ်ႈမၼ်းဝႃႈၼႆၸိုင် ၵေႃႈတေ ပိူဝ်ႇသဵၼ်ႇမၼ်းၵေႃႈ ၼမ်ဝႆႉဢေႃႈ 42 ၸႂ်ႈၶႃႈ 42% ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈဢၼ်ၼႆႉၵေႃႈပႃးႁေ လိူဝ်ႁေၼၼ်ႉၵေႃႈ မိူၼ်ၸိူင်ႉၼင်ႇဝႃႈ လွင်ႈႁူမ်ႈမိုဝ်း လၢႆပႃႈလၢႆၾၢႆႇၶႃႈၼေႃႈ ပႃးၸဵမ်လွင်ႈၶေႃႈမုၼ်းဝႃႈ လွင်ႈႁူမ်ႈမိုဝ်း မိူၼ်ၼင်ႇဝႃႈ သူင်ႇၵူၼ်းပွၵ်ႈႁႃႉသင်ႁႃႉ ႁဵတ်းၸိူင်ႉၼႆႁေၵေႃႈ ဢမ်ႇပေႃးပၼ်တၢင်းႁူမ်ႈမိုဝ်း တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇ တဵမ်ထူၼ်ႈလႄႈၼႆၶႃႈ။ ၶဝ်ၼႆႉၵေႃႈ ၸင်ႇလႆႈဢဝ်မိူင်းႁူမ်ႈတုမ်မျၢၼ်ႇမႃႇၼႆႉ ၶဝ်ႈပႃးၼႂ်း 12 မိူင်းၼၼ်ႉၼႆၶႃႈၼႃႇ။ မိူဝ်ႈဝႃးၼႆႉ ၶႃႈၼႆႉၵေႃႈ လႆႈဢၢၼ်ႇၵႂႃႇပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ ပီႈၼွင်ႉၶႃႈ။ မၢင်ၵေႃႉၵေႃႈတေဝႃႈ ဢူၺ်း မၼ်းပဵၼ်မိူင်းလႂ်တႄႉတႄႉလႃႇၼၼ်ႉၼႆၼႆႉ ၶႃႈၼႆႉၵေႃႈ လႆႈဢဝ်တူဝ်လိၵ်ႈဢင်းၵိတ်ႉၼႆႉ မႃးၼႄပၼ်ပီႈၼွင်ႉၶႃႈ ၵမ်းလဵဝ်ၶႃႈၼေႃႈ။ ပေႃးယဝ်ႉၵေႃႈ တေမီးပႃးႁၢင်ႈ ၸွမ်ပိဝ်ၶဝ်ၼႆၶႃႈၼေႃႈ ၵေႃႈတေမီး ဢႅပ်ႉၵႃႇၼိသတၢၼ်ႇ ယဝ်ႉၵေႃႈ ၶျၢတ်ႉၼႆႉ ၶျၢတ်ႉၼႆႉ မိူဝ်ႈၵႆႈၼႆႉၶႃႈၼေႃႈ ၶႃႈၼႆႉၵေႃႈ လႆႈႁၼ်တၢင်းၾၢႆႇၽူႈၼမ်းပိူၼ်ႈၵေႃႈ ဢွၵ်ႇမႃးပိုၼ်ၽၢဝ်ႇမိူၼ်ၵၼ်ၶႃႈၼႃႇဝႃႈ သူဢမ်ႇပၼ်ဝီႇသႃႇ ႁဝ်းၵေႃႈဢမ်ႇပၼ်ဝီႇသႃႇသူဝႃႈ ႁဵတ်းၼႆၶႃႈဝႃႈၼႃႇ ၶဝ်ၵေႃႈဢွၵ်ႇမႃးလၢတ်ႈမိူၼ်ၵၼ်ၶႃႈၼႃႇ ၽူႈၼမ်းၶျၢတ်ႉၼႆႉၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ၶွင်ႇၵူဝ်ႇၶႃႈ ၼႆႉၶႃႈၼႃႇ ၸိူင်ႉၼင်ႇတီႈႁဝ်းၶႃႈႁၼ်ၼႆႉၶႃႈ ဢေႃႈ 12 မိူင်းၶႃႈၼႃႇ ၼႂ်းၼၼ်ႉၵေႃႈပႃး မိူင်းႁူမ်ႈတုမ်မျၢၼ်ႇမႃႇ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈထႅင်ႈဢၼ်ၼိုင်ႈ ၸဵတ်းမိူင်းၼႆႉၵေႃႈ သမ်ႉပႃးလၢဝ်းၶႃႈၼေႃႈ။ မိူင်းလၢဝ်းႁေ မိူင်းႁူမ်ႈတုမ်မျၢၼ်ႇမႃႇၵေႃႈ တေလႆႈဝႃႈပဵၼ်သွင်မိူင်းဢၼ်ယူႇၼႂ်းဢႃႇသီႇယၼ်ႇ ၼႂ်းဢႃႇသီႇယၼ်ႇ 10 မိူင်းၼႆႉၶႃႈၼႃႇ ဢၼ်ၺႃးၼႆႉၵေႃႈ မီးယူႇသွင်မိူင်းၼႆႉၶႃႈၼေႃႈ။ တွၼ်ႈတႃႇတီႈလၢဝ်းတႄႉၵေႃႈ ၶဝ်တေႁၢမ်ႈပဵၼ်မၢင်ၸိူဝ်းၼႆႉၶႃႈၼေႃႈ ဢမ်ႇၸႂ်ႈတင်းမူတ်းၼႃႇၶႃႈ။ ပေႃးဢဝ်သီမၼ်းဝႃႈၵေႃႈ တေပဵၼ်သီလိူင်မၢၵ်ႇၸွၵ်းၶႃႈၼေႃႈ။ ပေႃးဝႃႈပဵၼ်သီဢၼ်တီႈမိူင်းႁူမ်ႈတုမ်မျၢၼ်ႇမႃႇၺႃးတႄႉၵေႃႈ ပဵၼ်သီလိူင် ဢၼ်ဝႃႈၼၼ်ႉယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ ပီႈၼွင်ႉၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်လႆႈဝီႇသႃႇယဝ်ႉၶႃႈၼႃႇ မိူၼ်ၸိူင်ႉၼင်ႇဝႃႈ ၵႂႃႇဢိၼ်ႇတႃႇဝိဝ်းႁေ လႆႈဝီႇသႃႇယဝ်ႉ ဢမ်ႇဝႃႈပီႈၼွင်ႉၶႃႈ တေယဵပ်ႉဝႆႉဝီႇသႃႇဢီႈသင်ၵေႃႈယဝ်ႉၼႆၶႃႈၼေႃႈ။ ပေႃးဝႃႈလႆႈၵွၼ်ႇဝၼ်းထီႉ 9 ၼၼ်ႉတႄႉၵေႃႈ တိုၵ်ႉၶဝ်ႈလႆႈယူႇၼၼ်ႉၼႃႇၼႃႇ။ ဢၼ်ပိူင်ဢၼ်ၼႆႉၼႆႉတႄႉၵေႃႈ ၶဝ်တေတႄႇၵႂႃႇၼႂ်းဝၼ်းထီႉ 9 လိူၼ်ထူၼ်ႈ 6 ၼႆႉၶႃႈ။ ဢေႃႈ ၵေႃႈဝၼ်းၸၼ်ၼႆႉၶႃႈ မိူဝ်ႈၼႆႉၵေႃႈပဵၼ်ဝၼ်းသုၵ်းၼေႃႈ ၵေႃႈမီးၶၢဝ်းယၢမ်းထႅင်ႈ 2 ဝၼ်းၼႆႉၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈလႆႈၵွၼ်ႇဝၼ်းထီႉ 9 တႄႉၵေႃႈ ယင်းလႆႈယူႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တႄႇဝၼ်းထီႉ 9 ၵႂႃႇတႄႉၵေႃႈ မိူၼ်ၸိူင်ႉဝႃႈ ၵူၼ်းတီႈဢၼ်တၢင်ႇယိုၼ်ႈမႂ်ႇၼၼ်ႉတႄႉၵေႃႈ ဢမ်ႇမီးသုၼ်ႇယဝ်ႉ ဝႃႈႁဵတ်းၼႆၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၵူႈၵေႃႉၶႃႈ။